ၵႃႇၼေႃႈ။ တၢင်ႇၵႃႇ သဗ္ဗေ ပုတ္တႃႇ ၸိၼပတႃႇ ပၸ်ႉၸေႇၵၼၼ်ႇၸ ယံ ၸိၼင်ႇ ဢရႁၼ်ႇတႃႇၼၼ်ႇၸ တေႇၸေႇၼ ရၵ်ႉၶမၼ်ႇတႃႇမိ သဗ္ဗၸၵ်ႉၵဝႃႇလႄႈ ၸုမ်းဢၼ် ၸၵ်ႉၵဝႃႇ ၸုမ်းႁဝ်း ယူႇလီသုင်ဝၼ်း ၵတ်းယဵၼ်ၸိုင်ႈ သၢမ်ပီၵႃႈယၢင်ႇၵႃႈ ယေႃးၵႃႇၵႃႈသေလႄႈ ဢႃႇယုယၢဝ်း တေႇဝႃႈသင်သေလႄႈ ထၢင်ႇႁႂ်ႈသၢင်ႈပေႃး ၼႃႈၵၢၼ်သႃႇသၼႃႇၵေႃႈ ၵႂႃႇလႆႈငၢႆႈငၢႆႈလီလီ တေႃႇၵူႈပီၵူႈလိူၼ် ၵူႈၶိင်ႇၵူႈဝၼ်းသေၵမ်းလႄႈၶႃႈ။ သႃႇထု သႃႇထု သႃႇထု။ မႃးၵႃႈ မႃး ၸိုဝ်ႈ မႃးလူင်းၵဵင်းတုင် မႃးပွႆးၵႅၼ်ႇၼမ်ႉၵျွင်းၶဝ်ၼႃႇ။ ၵျွင်းၶဝ် ၵျွင်းၼႃႇၶႃႈ ၵျွင်းသင်ၼႃႇ မႁႃႇပေႃးထိ။ ဢေႃႈ မႁႃႇပေႃးထိ ၸဝ်ႈမႃးဝၼ်းၼၼ်ႉၼႃႇ။ ၸဝ်ႈမႃးပႄႉယဝ်ႉဢႃႈ။ သမ်ႉသင်ၼႆ ဢဝ်ၼမ်ႉမႃးၵမ်ႉ။